မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 26 လိူၼ်ထူၼ်ႈ 12 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းတႆးလႅင် SNA လႄႈတင်း KIA PDF လႆႈပဵၼ်ပၢင်တိုၵ်းၵၼ်ထႅင်ႈ တီႈဝၢၼ်ႈၼႃးမေႃႇ ၸႄႈဝဵင်းႁူမ်ႈမၢၵ်ႇလၢင်းၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 23 လိူၼ်ထူၼ်ႈ 12 2025 ၼႆႉၼႆႉၶႃႈၼေႃႈ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လႄႈတင်းသိုၵ်းပွင်းၸု KIA PDF ပဵၼ်ပၢင်တိုၵ်းၵၼ် တီႈၵွင်းၵိၼ်းၸေႇတီႇ ဝၢၼ်ႈၼႃးမေႃႇ ဢၼ်မီးတီႈႁိမ်းဝၢၼ်ႈၼွင်ပူႇဢွင်ႇ ၸၢမ်ႇပျႃႉ ၸႄႈဝဵင်းႁူမ်ႈမၢၵ်ႇလၢင်း ၼႂ်းပိုၼ်ႉတီႈတိူင်းလူင် ၸႄႈၵႅင်းပွတ်းၼိူဝ်ၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ယွၼ်ႉပိူဝ်ႈသိုၵ်းႁူမ်ႈပွင်း KIA PDF ၶဝ်ထူဝ်းသိုၵ်းတေႃႇတိုၵ်း သိုၵ်းတႆးလႅင် SNA ဢွၼ်တၢင်းလႄႈ တႄႇဢဝ်ၶၢဝ်းယၢမ်းၵၢင်ၼႂ် 8 မူင်းပၢႆၼၼ်ႉ သွင်ၽၢႆႇလႆႈပိုတ်းယိုဝ်းၵၼ်သေ လႆႈပဵၼ်ပၢင်တိုၵ်းၵၼ် ႁိုင်ယူႇမွၵ်ႈ 2 ၸူဝ်ႈမူင်းၼႆၶႃႈဢေႃႈ။ ၵဵဝ်ႇလွင်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ မိူဝ်ႈဝႃးၼႆႉ ပၢင်တိုၵ်းတႄႇပဵၼ်ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်း ဢမ်ႇႁူႉဝႃႈပဵၼ်ဢွင်ႈတီႈလႂ်တႄႉတႄႉၶႃႈ။ ၵူၺ်းၵႃႈဝႃႈ လႆႈငိၼ်းသဵင်ၵွင်ႈသဵင်မၢၵ်ႇ ၼၼ်ႉပၼ်းႁိုင်ဝႆႉၶႃႈဢေႃႈ။ တေလႆႈဝႃႈ လႅပ်ႈတေပဵၼ်တၢင်းၽၢႆႇဝၢၼ်ႈၼႃးမေႃႇ ဢၼ်မီးတီႈႁိမ်းဝၢၼ်ႈၼွင်ပူႇဢွင်ႇၼၼ်ႉၵူၺ်း လႆႈငိၼ်းသဵင်ၵွင်ႈပၼ်းယူႇ ပွတ်းတၢင်းၼၼ်ႉယူႇၶႃႈဝႃႈၼႆ။ ဝၢႆးသေသဵင်ၵွင်ႈယဵၼ်ၵႂႃႇ တွၼ်ႈၶၢဝ်းယၢမ်းဝၢႆးဝၼ်းၼၼ်ႉယဝ်ႉ ၽိူဝ်ႇဝႃႈ ထိုင်မႃးၶၢဝ်းယၢမ်းႁူဝ်ၶမ်ႈၵေႃႈ သွင်ၽၢႆႇလႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈၼႆၶႃႈ။ ယၢမ်းလဵဝ်ၼႆႉ ၵူၼ်းမိူင်းၼႂ်းပိုၼ်ႉတီႈ မႆႈၸႂ်ဝႃႈ လွင်ႈၶဵင်ႇၶႅင်ၵၢၼ်သိုၵ်း ၼႂ်းၵႄႈသွင်ၽၢႆႇ တိုၵ်ႉသိုပ်ႇတိူဝ်းႁၢဝ်ႈႁႅင်းမႃးယူႇလႄႈ တီႈၸႄႈဝၢၼ်ႈၼႃးမေႃႇ လွတ်ႉၸိၼ်ႇၵူင်းလႄႈ ၼႂ်းပိုၼ်ႉတီႈ ၵွင်းၵိၼ်းၸေႇတီႇ ၼႂ်းၸႄႈဝဵင်းႁူမ်ႈမၢၵ်ႇလၢင်းၼၼ်ႉ သွင်ၽၢႆႇၸၢင်ႈပဵၼ်ပၢင်တိုၵ်းၵၼ်ထႅင်ႈ လႆႈၵူႈၶၢဝ်းယၢမ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းပၢင်တိုၵ်း ၼႂ်းၵႄႈသိုၵ်းတႆးလႅင် SNA လႄႈတင်း KIA လႄႈတင်း PDF လႆႈပဵၼ်ပၢင်တိုၵ်းၵၼ် တီႈဝၢၼ်ႈၼႃးမေႃႇၼႆၶႃႈ။ သိုပ်ႇသေလႄႈၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းပျီႇတူႉၸိတ်ႉပဢူဝ်း PNO ၶၢၼ်ႉၸႂ်ႉၵူၼ်းမိူင်းယွင်ႁူၺ်ႈ ႁေႃႇၶဝ်ႈၼိုင်ႈႁိူၼ်းလင် 20 ႁေႃႇသေလႄႈ သူင်ႇပၼ်ၶဝ်ၵူႈဝၼ်းၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၼႂ်းဢိူင်ႇၽၢၼ်းပိၼ်ႇ ဝၢၼ်ႈပၢၼ်းပူင်း ၽၢႆႇႁွင်ႇဝဵင်းယွင်ႁူၺ်ႈၼၼ်ႉ လႆႈႁေႃႇၶဝ်ႈသေလႄႈ သူင်ႇပၼ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇပႃႈတႂ်ႈသိုၵ်းမၢၼ်ႈၼၼ်ႉ ၵူႈဝၼ်းၼႆၶႃႈ။ လႅင်ႈၶၢဝ်ႇၼႂ်းပိုၼ်ႉတီႈၶဝ်ၵေႃႈလၢတ်ႈဝႃႈ ၶဝ်ႈၽၵ်းၼႆႉ တေလႆႈႁုင်သေ သူင်ႇပၼ် ၼိုင်ႈႁိူၼ်းလင် 20 ႁေႃႇၼႆၶႃႈဢေႃႈ။ ၵဵဝ်ႇလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၵဵဝ်ႇၵပ်းလွင်ႈၼႆႉၼႆၶႃႈၼေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ၶဝ်ႈၼႆႉ ဝၢၼ်ႈၼိုင်ႈတေႃႇဝၢၼ်ႈၼိုင်ႈ လႆႈပၼ်ႇလႄႇသေလႄႈ သူင်ႇပၼ် ၼိုင်ႈဝၢၼ်ႈလႂ် 3 ဝၼ်းၼႆၶႃႈ။ 1 ဝၼ်းၼႆႉ ၼိုင်ႈႁိူၼ်းလႂ် တေလႆႈႁေႃႇၶဝ်ႈၽၵ်းၸွၵ်း သူင်ႇပၼ်ၶဝ် 20 ႁေႃႇ လၢတ်ႈၼႄၼင်ႇၼႆ။ ဝၢၼ်ႈဢၼ်လႆႈႁေႃႇၶဝ်ႈသေလႄႈ သူင်ႇပၼ် PNO ၼၼ်ႉတႄႉၵေႃႈ တေပဵၼ်ဝၢၼ်ႈလွႆလူင်၊ ဝၢၼ်ႈၸၢင်ႉလဵၵ်း၊ ဝၢၼ်ႈပၢင်ၵၢၼ်း၊ ဝၢၼ်ႈပၢင်ပူၵ်ႇ၊ ဝၢၼ်ႈလူၺ်းလွင်း၊ ဝၢၼ်ႈၽႃယၢတ်ႇ၊ ၸၢင်ႉလဵၵ်း ၸႃႉၵႂႃႇ ၸိူဝ်းၼႆႉၼႆၶႃႈ။ လႅင်ႈၶၢဝ်ႇၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၼႂ်းၸႄႈဝဵင်းယွင်ႁူၺ်ႈၼႆႉ ပဵၼ်ပိုၼ်ႉတီႈဢၼ်ၵူၼ်းမိူင်းယၢပ်ႇၶၢၼ်ၸႂ်သေပိူၼ်ႈၼႆၼေႃႈ။ ၵူၼ်းႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈၵႂႃႇ ဝၼ်းလႂ်ဝၼ်းၼၼ်ႉ ၼမ်သေပိူၼ်ႈ။ ၼိုင်ႈႁိူၼ်းလႂ် လႆႈႁုင်ၶဝ်ႈၽၵ်းပၼ် တႃႇၵူၼ်း 20 ၵေႃႉ။ 1 လိူၼ်ၼႆႉ လႆႈသဵင်ႈၵႃႈၸႂ်ႉ ဢမ်ႇယွမ်း 30,000 ပျႃးပၢႆလႄႈ တေလႆႈဝႃႈ ၸိူဝ်းၶဝ် လႆႈထုၵ်ႇၺႃးလွင်ႈတဵၵ်းတဵင် ဢမ်ႇၸွမ်းတြႃးဝႆႉယူႇၼႆၶႃႈ။ ဢိူင်ႇၽၢၼ်းပိၼ်ႇၼႆႉ ပဵၼ်ထုင်ႉဢၼ်တိတ်းၸပ်းၵၼ်တင်း ၸႄႈမိူင်းယၢင်းလႅင်သေလႄႈ ပဵၼ်ပိုၼ်ႉတီႈဢၼ်မီးၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ယူႇသဝ်းဝႆႉတင်းၼမ်ဝႃႈၼႆၶႃႈ။ ၸုမ်းသိုၵ်း PNO ၶဝ်ၼႆႉ ယၢမ်ႈပဵၼ်ၸုမ်းလုၵ်ႉၽိုၼ်ႉမႃးသေတႃႉ မိူဝ်ႈပီ 1991 ၼၼ်ႉ ပိုၼ်ၽၢဝ်ႇၵိုတ်းတိုၵ်း ဢဝ်ငမ်းယဵၼ်ၵၼ်တင်းသိုၵ်းမၢၼ်ႈသေလႄႈ လႅၵ်ႈလၢႆႈပဵၼ်ၸုမ်းသိုၵ်းၵူၼ်းမိူင်း ဢၼ်ယူႇပႃႈတႂ်ႈတပ်ႉသိုၵ်းမၢၼ်ႈ မိူဝ်ႈၼႂ်းပီ 2009 ၼၼ်ႉသေလႄႈ ယၢမ်းလဵဝ် ႁူမ်ႈၸွမ်းတင်းတပ်ႉသိုၵ်းမၢၼ်ႈၶဝ်သေ ၽဵဝ်ႈမူၺ်ႉတိုၵ်းတေႃးၸုမ်းလုၵ်ႉၽိုၼ်ႉၶဝ်ဝႆႉယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းၽၢႆႇၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၸႂ်ႉၵူၼ်းမိူင်း ႁေႃႇၶဝ်ႈၽၵ်းၸွၵ်းပၼ်ၶဝ်ၵူႈဝၼ်းၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁႅင်းၵၢၼ်မီးႁူဝ်လၢၼ်ႉၵေႃႉမၼ်းသေတႃႉ သႂ်ႇၶႅပ်းၵၢင်ၸႂ် လူင်ႈၼႃႈတႄႉၵေႃႈ တေမီးႁူဝ်ပၢၵ်ႇၵေႃႉၵူၺ်းၼႆၶႃႈ။ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ၸိူဝ်းယူႇသဝ်းတီႈၼႂ်းမိူင်းထႆး မီးၼပ်ႉႁူဝ်လၢၼ်ႉၵေႃႉမၼ်းသေတႃႉ ၸိူဝ်းၵႂႃႇတွတ်ႈၶႅပ်းၵၢင်ၸႂ်လူင်ႈၼႃႈ တႃႇပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်းၼၼ်ႉ မီးႁူဝ်ပၢၵ်ႇၵေႃႉမၼ်းၵူၺ်းၼႆ ၵူၼ်းၸမ်ၸႂ်တင်းလုမ်းၽွင်းတၢင်သိုၵ်းမၢၼ်ႈ တီႈၵုင်းထဵပ်ႈမိူင်းထႆး လၢတ်ႈၼႄၼင်ႇၼႆ။ ၸွမ်းၼင်ႇၶေႃႈမုၼ်း ဢၼ်ၵဵပ်းဝႆႉၼႂ်းပီ 2023 2024 လႄႈ ႁူဝ်ၼပ်ႉႁႅင်းၵၢၼ် ၵူၼ်းမိူင်းႁူမ်ႈတုမ် ၸိူဝ်းယူႇသဝ်းႁဵတ်းၵၢၼ်ဝႆႉၼႂ်းမိူင်းထႆးၼႆႉ တေမီးၼႂ်းၵႄႈ 4 လၢၼ်ႉထိုင် 6 လၢၼ်ႉ၊ ၼႂ်းၸႄႈတွၼ်ႈၵုင်းထဵပ်ႈဢၼ်လဵဝ်ၵူၺ်း တေမီးယူႇ 1 လၢၼ်ႉပၢႆၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ သင်ၸိူဝ်ႉဝႃႈ တႅၵ်ႈၼိူင်းၵၼ်တင်း ႁူဝ်ၼပ်ႉႁႅင်းၵၢၼ်မိူင်းမၢၼ်ႈ ၸိူဝ်းယူႇသဝ်းၼႂ်းမိူင်းထႆးလႄႈ ၸိူဝ်းၵႂႃႇတွတ်ႈၶႅပ်းၵၢင်ၸႂ်ၸိူဝ်းၼၼ်ႉၸိုင် တေလႆႈႁၼ်ဝႃႈ မီးလွင်ႈပႅၵ်ႇပိူင်ႈၵၼ်ႁႅင်းဝႆႉ ႁႅင်းၵၢၼ်ၸိူဝ်းသူၼ်ၸႂ်ၼိူဝ်ပၢင်လိူၵ်ႈတင်ႈ မီးဢေႇၵူၺ်းၼႆၶႃႈ။ မၢင်ၸိူဝ်းၵေႃႈ ယွၼ်ႉပိူဝ်ႈမႆႈၸႂ်လွင်ႈႁူမ်ႇလူမ်ႈ ယွၼ်ႉဢမ်ႇမီးလွင်ႈယုမ်ႇယမ်ၼိူဝ်ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၶဝ်တေၸတ်းႁဵတ်းၼၼ်ႉသေလႄႈ ဢမ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼႆၶႃႈ။ ပၢင်လိူၵ်ႈတင်ႈၶၵ်ႉတွၼ်ႈၼိုင်ႈၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႆႉ တေၸတ်းႁဵတ်းၼႂ်းဝၼ်းထီႉ 28 လိူၼ်ထူၼ်ႈ 12 2025 ဝၼ်းဢႃးတိတ်ႉၼႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ႁႅင်းၵၢၼ်ယၢၼ်မိူင်း ဢမ်ႇသူၼ်ၸႂ်လွင်ႈပၢင်လိူၵ်ႈတင်ႈ သိုၵ်းမၢၼ်ႈဢၼ်တေၼမ်းၸတ်းႁဵတ်းၼၼ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းၵူဝ်းၵၢင်ႉ ၸႂ်ႉၵူၼ်းမိူင်းၼမ်ႉပွင်ႈ ၵႂႃႇပၼ်သဵင်ၵၢင်ၸႂ် တီႈဝဵင်းလႃႈသဵဝ်ႈၼႆၶႃႈဢေႃႈ။ ၼင်ႇႁိုဝ်ပေႃးတေဢွၵ်ႇၽၢင်ႁၢင်ႈ မီးၵူၼ်းမိူင်းၵႂႃႇပၼ်သဵင်ၵၢင်ၸႂ် တွတ်ႈၶႅပ်းမႄးၼမ် ၼႂ်းဝၼ်းပၢင်လိူၵ်ႈတင်ႈ ၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇၼၼ်ႉ သိုၵ်းမၢၼ်ႈယိုတ်းမိူင်း ငူပ်ႉငီႉၵၼ်တင်းသိုၵ်းၵူဝ်းၵၢင်ႉသေလႄႈ ႁႂ်ႈၽူႈမီးပုၼ်ႈၽွၼ်း ၼႂ်းၸုမ်းသိုၵ်းၵူဝ်းၵၢင်ႉ တီႈထုင်ႉၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ ပၢဝ်ႇသေႃႇထိုင်ၵူၼ်းမိူင်း တႃႇၵႂႃႇပၼ်သဵင်ၵၢင်ၸႂ်လူင်ႈၼႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 25 လိူၼ်တီႇသႅမ်ႇပႃႇၼႆႉ ၽူႈမီးပုၼ်ႈၽွၼ်း ၽၢႆႇၽွင်းငမ်း ၼႂ်းထုင်ႉၼမ်ႉပွင်ႈ ပၢဝ်ႇသေႃႇ ႁႂ်ႈၵူၼ်းမိူင်းၸိူဝ်းယူႇသဝ်းၼႂ်းထုင်ႉၼမ်ႉပွင်ႈ ႁၢင်ႈႁႅၼ်းတူဝ် တႃႇၵႂႃႇပၼ်သဵင်ၵၢင်ၸႂ် တီႈဝဵင်းလႃႈသဵဝ်ႈၼႆၶႃႈ။ ၸၢႆးလႅင်း ၵူၼ်းမိူင်းၼႂ်းပိုၼ်ႉတီႈ ၵွၼ်ႇယူႇဝႆႉၼႂ်းဝဵင်းၼမ်ႉပွင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 12 2025 ၶၢဝ်းယၢမ်းၵၢင်ၼႂ်ၼၼ်ႉ ၵူၼ်းလူင်ၵူဝ်းၵၢင်ႉၶဝ် ပၢဝ်ႇႁႂ်ႈၵူၼ်းဝၢၼ်ႈ ၵႂႃႇၶွၼ်ႈတုမ်ၵၼ် တီႈႁိမ်းၶူဝ်ၼၼ်ႉ မိူဝ်ႈၽုၵ်ႈမႃး ၵႃးတၢင်းလႃႈသဵဝ်ႈ တေမႃးႁပ်ႉၵႂႃႇၼႆၶႃႈ။ မိူဝ်ႈႁူဝ်လိူၼ်တီႇသႅမ်ႇပႃႇ ဝၼ်းထီႉ 4 ၶၢဝ်းယၢမ်းၵၢင်ၼႂ်ၼၼ်ႉ သိုၵ်းမၢၼ်ႈ ႁွင်ႉဢဝ်ၸုမ်းပွင်ၵၢၼ်ပၢင်လိူၵ်ႈတင်ႈသေလႄႈ ၶဝ်ႈၵႂႃႇထိုင်ၼႂ်းဝဵင်းၼမ်ႉပွင်ႈ လူင်းၵဵပ်းၶေႃႈမုၼ်းၵူၼ်းမိူင်း တႃႇပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းဝၼ်းထီႉ 28 ဝၼ်းဢႃးတိတ်ႉၼႆႉၼႆၶႃႈၼေႃႈ။ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်ႇသိုၵ်း 1027 မႃး ထုင်ႉၼမ်ႉပွင်ႈၼႆႉ တူၵ်းယူႇတႂ်ႈသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉ ႁိုင်ၶၢဝ်းတၢင်း 2 ပီယဝ်ႉ။ ၽွင်းသိုၵ်းမၢၼ်ႈတေၶဝ်ႈၵႂႃႇၵုမ်းၵမ် ပၼ်ၵၢၼ်ၽွင်းငမ်းၶိုၼ်း ဝဵင်းလႃႈသဵဝ်ႈၼၼ်ႉၵေႃႈ သိုၵ်းၵူဝ်းၵၢင်ႉလႆႈဢဝ်ႁူမ်ႇလူမ်ႈပၼ် ၸွမ်းသဵၼ်ႈတၢင်းလႄႈ ပၼ်လူတ်ႉၵႃးသိုၵ်းမၢၼ်ႈ လတ်းၶၢမ်ႈၵႂႃႇၼႂ်းဝဵင်းၼမ်ႉပွင်ႈၵမ်းသိုဝ်ႈၼႆၶႃႈ။ ယွၼ်ႉပိူဝ်ႈလူင်ပွင်ၸိုင်ႈမိူင်းၶႄႇ ယူႇၵၢင်ႁဵတ်းၶဵဝ်ပၼ်သေလႄႈ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ တူၵ်းလူင်းၵိုတ်းတိုၵ်းၵၼ်ယဝ်ႉ။ ဝၢႆးလင်ၶၢဝ်းသွၼ်းၼမ်ယဝ်ႉ ဢမ်ႇႁိုင် သိုၵ်းၵူဝ်းၵၢင်ႉ လႆႈထွၼ်ႁႅင်းသိုၵ်းဢွၵ်ႇဝဵင်းလႃႈသဵဝ်ႈၵႂႃႇ။ ႁၢင်လိူၼ်ဢေႇပရႄႇမႃး သိုၵ်းမၢၼ်ႈၸင်ႇၼမ်းႁႅင်းသိုၵ်းလႄႈ ၶိူင်ႈၵွင်ႈၵၢင်ႇ လုၵ်ႉတၢင်းဝဵင်းမိူင်းယႆ လတ်းၶဝ်ႈၵႂႃႇၼႂ်းၼမ်ႉပွင်ႈသေလႄႈ ၶဝ်ႈၵႂႃႇၼႂ်းဝဵင်းလႃႈသဵဝ်ႈၶိုၼ်းၼႆၶႃႈ။ တႃႇတေၸတ်းႁဵတ်းပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈယိုတ်းမိူင်း သႂ်ႇသဵၼ်ႈၸိုဝ်ႈဝဵင်းလႃႈသဵဝ်ႈ ၶဝ်ႈပႃးၼႂ်းၸုပ်ႈၼိုင်ႈ။ တႄႇႁူဝ်လိူၼ်တီႇသႅမ်ႇပႃႇမႃး ၶႃႈႁၢပ်ႇၵၢၼ်ႁုၼ်ႇလႄႈ ၽူႈမီးပုၼ်ႈၽွၼ်း တႂ်ႈဢႃႇၼႃႇသိုၵ်းမၢၼ်ႈ တႄႇၶဝ်ႈႁိူၼ်းၼိုင်ႈ လူင်းႁိူၼ်းၼိုင်ႈသေလႄႈ ၵူတ်ႇထတ်းသဵၼ်ႈၸိုဝ်ႈၵူၼ်းၸိူဝ်း ဢၼ်တေလႆႈပၼ်သဵင်ၵၢင်ၸႂ် ၵူၺ်းဢမ်ႇၵႃး ႁူၺ်းသူၼ်းႁႂ်ႈၵူၼ်းမိူင်းၵႂႃႇပၼ်သဵင်ထႅင်ႈၼႆၶႃႈ။ ၵွၼ်ႇပႆႇထိုင်ၼႂ်းဝၼ်းၸတ်းႁဵတ်းပၢင်လိူၵ်ႈတင်ႈ ဢၼ်တႄႉမၼ်းၼႆႉ သိုၵ်းမၢၼ်ႈ ၸတ်းပၢင်လိူၵ်ႈတင်ႈလူင်ႈၼႃႈ ၸွမ်းဝဵင်းမူႇၸေႊ ဝဵင်းလႃႈသဵဝ်ႈ ဝဵင်းၼွင်ၶဵဝ်လႄႈ ၸႄႈဝဵင်းၸိူဝ်းပႃးတႃႇၸတ်းၼႂ်းၸုပ်ႈၼိုင်ႈၼၼ်ႉ တႄႇၼႂ်းဝၼ်းထီႉ 18 တေႃႇပေႃးထိုင်ၼႂ်းဝၼ်းထီႉ 27 လိူၼ်တီႇသႅမ်ႇပႃႇၼႆႉၼႆၶႃႈၼေႃႈ။ လႆႈႁူႉဝႃႈ ၵူၼ်းၸိူဝ်းတေလႆႈသႂ်ႇၶႅပ်းၵၢင်ၸႂ်လူင်ႈၼႃႈၼၼ်ႉ ပဵၼ်ၶႃႈႁၢပ်ႇၵၢၼ်ၶုၼ်သိုၵ်းမၢၼ်ႈလႄႈ ပျီႇတူႉၸိတ်ႉ တင်းၵူၼ်းၸိူဝ်းလႆႈႁပ်ႉပုၼ်ႈၽွၼ်းဝႆႉ ၼႂ်းႁူင်းပၼ်သဵင်။ ယၢမ်းလဵဝ်သမ်ႉ ၵူၼ်းမိူင်းၼႂ်းထုင်ႉၼမ်ႉပွင်ႈ ၸိူဝ်းယူႇဝႆႉၼႂ်းၼႃႈတီႈသိုၵ်းၵူဝ်းၵၢင်ႉၵုမ်းၵမ်ၵေႃႈ လႆႈၵႂႃႇပၼ်သဵင်ပႃးၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆၶႃႈ တဵၵ်းၸႂ်ႁႂ်ႈၵူၼ်းမိူင်းဢၼ်ယူႇသဝ်းဝႆႉၼႂ်းထုင်ႉၼမ်ႉပွင်ႈ ၵႂႃႇပၼ်သဵင်ၵၢင်ၸႂ်တီႈလႃႈသဵဝ်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလႅပ်ႈ မႂ်ႇသုင်ၶႃႈ။